ၶဝ်တေလႆႈပဵၼ်ၵူၼ်းဢၼ်တူၺ်းထိုင်တီႈၼႂ်းမူႇဝၢၼ်ႈလႄႈ ၵူၼ်းယွၼ်ႇတူၺ်းထိုင်ၵူၼ်းဝၢၼ်ႈၵူၼ်းမိူင်း ဢၼ်တီႈဢၼ်ႁဝ်းလႆႈၵုမ်းၵမ်ဝႆႉၼႆႉ ၼႂ်းၸႄႈတွၼ်ႈပွတ်းၼႆႉၵူၺ်းၼႆၵေႃႈ ၼႃႈတီႈႁဝ်းၼႆႉၵေႃႈ ဢေႃႈ ပဵၼ်သင် ပဵၼ်သင် ႁဝ်းႁၢင်ႈၵၼ်ၵူၺ်း။ ၶႂ်ႈယၢင်ႇၼၼ် ပေႃႈလုင်းၵေႃႈ ပဵၼ်ပေႃႈသိုပ်ႇၶဝ်ၼၼ်ႉၵေႃႈ ၸႂ်ႈပေႃႈသိုပ်ႇၶဝ်တႄႉ ဢမ်ႇၸႂ်ႈၵေႃႈ ပေႃႈၵဵပ်းလဵင်ႉၶဝ်ၼႆႉၵေႃႈၼေႃႈ ဢဝ်ယိုၼ်ႈမွပ်ႈပၼ်မၼ်းၼၢင်း ႁႂ်ႈၵူၼ်းဝၢၼ်ႈၼၼ်ႉၵေႃႈ ဢွၼ်ၵၼ်တူပ်းမိုဝ်း ပူဝ်ႉပူဝ်ႉပၢပ်ႉ ၸိူင်ႉၼႆၼႆႉ။ ၶႂ်ႈယၢင်ႇၼၼ်ၵူၺ်း ၼင်ႇၵဝ်ႇ ဢၢႆႈၵေႃႉၼၼ်ႉၵေႃႈ ၸင်ႇလႆႈၼႅတ်ႈလႅၼ်ႈဢွၵ်ႇမႃးၼေႃႈ။ မိူဝ်ႈလႆႈႁူႉ ၼၢင်းၸိူမ်းလႆႈလီပဵၼ်ၼၼ်ႉ ၸင်ႇလႅၼ်ႈၶိုၼ်းဝႃႈ မိူဝ်ႈတၢင်းပဵၼ်တၢင်းၽိတ်းႁဝ်းၵူၺ်းၼႆႉ ၵမ်းလိုၼ်းသုတ်း ႁဝ်းၵေႃႈ ထူပ်းႁၼ်သူယဝ်ႉ သူမႃးတႄႇၼႃႈႁိူၼ်းၸွမ်းႁဝ်းယဝ်ႉလႃႈ။ ပေႃးၼၼ်ၵေႃႈ ဝၼ်းၼၼ်ႉ ႁဝ်းဢမ်ႇႁူႉသေဢိတ်းၼႃႇ ဝႃႈသူပဵၼ်ၵူၼ်းယိင်ႈယႂ်ႇၸိူင်ႉၼႆ ႁဵတ်းၼႆဝႃႈၼၼ်။ ႁဝ်းပၼ်ၶေႃႈမၼ်ႈၵႅၼ်ႇယူႇၼႃႇ ဝႃႈတေတူၺ်းထိုင်ၵႂႃႇတေႃႇၸူဝ်ႈသုတ်းပၢၼ်ၼႆၼၼ်ႉ တူၺ်းထိုင်သူႁဝ်းဝႃႈၼႆ။ ႁေး ဝႃႈၼၼ်ၼႆၵႂႃႇ ဢၢႆႈၼႆႉၵေႃႈ ၸင်ႇဝႃႈ ထိုၵ်ႈတႄႉ ပေႃးသူၽွမ်ႉၸွမ်းႁဝ်းၼႆတႄႉ ဢၼ်ႁဝ်းမီးယူႇတင်းသဵင်ႈတင်းမူတ်းၼႆႉ ႁဝ်းယုၵ်ႉဢၢပ်ႈပၼ်သူမူတ်းယဝ်ႉဝႃႈ။ တီႈတႄႉမၼ်းၵေႃႈ ဢၢႆႈၼႆႉၵေႃႈ ၵုမ်ႇပၼီႇၶဝ် သမ်ႉပေႃးလႅဝ်ၽႅဝ်ၼၼ်ႉၼႆ။ ၵွႆၶီႈလိင်းဢဝ်ၵဝ် မိူဝ်ႈပိူၼ်ႈၵေႃႈ လႅၵ်ႈပိူၼ်ႈယဝ်ႉ။ ႁဵတ်းၼၼ်သေၸိူဝ်းၵေႃႈ ပဵၼ်ဢၼ်သုတ်းယဝ်ႉၵႂႃႇတီႈၼႆႈယဝ်ႉၶႃႈ။ ပေႃးဢွၼ်ၵၼ်သိုပ်ႇတူၺ်းထႅင်ႈ ၸိူင်းမႂ်ႇဢၼ်တေမႃးၼၼ်ႉသေၵမ်းၶႃႈ။ မႂ်ႇသုင်ၶႃႈ။